သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 လိူၼ်ထူၼ်ႈထီႉ 12 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉသွင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းပိူၼ်ႈတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းယၢပ်ႇၽိုတ်ႇၶႃႈၼေႃႈ ဢၼ်ၵူၼ်းၸပ်းတွင်ႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၼၢင်းယိင်းၸပ်းတွင်ႉ ဢၼ်ပၢႆႈၽေးသိုၵ်းမႃးမီးတီႈၵျွၵ်ႉမႄးၵေႃႉၼိုင်ႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင် ဝႃႈၸိူင်ႉၼႆ။ ၼၢင်းယိင်းၸပ်းတွင်ႉၶႃႈ ၵူၼ်းဝၢၼ်ႈပၢင်ၵွၼ် လႆႈပၢႆႈၽေးသိုၵ်းမႃးသွၼ်ႈဝႆႉတီႈဢိူင်ႇတၢင်ႇၼႆၼေႃႈ တီႈဢိူင်ႇတၢင်ႇၼႆႉ မီးၶၢဝ်းတၢင်းလၢႆလိူၼ် ပႆႇလႆႈပွၵ်ႈၶိုၼ်းႁိူၼ်းယေး တွင်ႉမၼ်းၼၢင်းသမ်ႉၵႄႇၶႃႈၼေႃႈ တွင်ႉမၼ်းၼၢင်းၵေႃႈယႂ်ႇမႃးၵူႈမိုဝ်ႉၵူႈဝၼ်း တူဝ်မၼ်းသမ်ႉမီးတၢင်းပဵၼ်တၢႆ ၾၢႆႇၼိုင်ႈၵေႃႈလူဝ်ႇငိုၼ်းတႃႇတေယူတ်းယႃတူဝ် ၾၢႆႇၼိုင်ႈသမ်ႉလူဝ်ႇငိုၼ်းတႃႇတေလဵင်ႉလုၵ်ႈ မေႃယႃသမ်ႉဝႃႈ မၼ်းၼၢင်းထုၵ်ႇလီလႆႈၽႃႇၵိူတ်ႇဢဝ် ဝႃႈၼႆဢေႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈတီႈၽူႈတွႆႇႁွၵ်ႈဝႃႈ မေႃယႃၶဝ်တႄႉၵေႃႈဝႃႈ တေၵိူတ်ႇၼႂ်းလိူၼ်ၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေလႆႈၽႃႇၵိူတ်ႇဢဝ် ယွၼ်ႉမၼ်းၼၢင်းမီးယေႃးၵႃႇတၢင်းပဵၼ်တၢႆဝႆႉၸဵမ်မိူဝ်ႈလႂ် လူဝ်ႇငိုၼ်းတွင်းတႃႇၵႂႃႇယူတ်းယႃၶႃႈဢေႃႈ။ တေလႆႈသူင်ႇၽႃႇၵိူတ်ႇတီႈႁူင်းယႃလႃႈသဵဝ်ႈႁိုဝ် ၼမ်ႉလၢၼ်ႈႁိုဝ် ဢမ်ႇႁူႉ ယွၼ်ႉပိူဝ်ႈဝႃႈ တီႈၵျွၵ်ႉမႄးၼႆႉသမ်ႉ ဢမ်ႇမီးမေႃယႃ ဝႃႈၸိူင်ႉၼႆ။ ယၢမ်းလဵဝ် တီႈဢိူင်ႇမိူင်းတၢင်ႇၶႃႈၼေႃႈ တီႈဢိူင်ႇမိူင်းတၢင်ႇၼႆႉၶႃႈ တင်းသဵင်ႈတင်းမူတ်း မီးၵူၼ်းပၢႆႈၽေးပၢင်တိုၵ်းသိုၵ်းသိူဝ်ဝႆႉ ႁူဝ်ၵူၼ်း 200 ပၢႆ ပႆႇလႆႈပွၵ်ႈၶိုၼ်းႁိူၼ်းယေး။ ၶဝ်ပၢႆႈမႃးယူႇဝႆႉတီႈမိူင်းတၢင်ႇၼႆႉၶႃႈ မီးၶၢဝ်းတၢင်း 4 လိူၼ်ပၢႆ။ ငဝ်းလၢႆးသိုၵ်းသိူဝ်ၼႂ်းပိုၼ်ႉတီႈၵေႃႈ ဢမ်ႇပႆႇယဵၼ် ဢမ်ႇပႆႇၼိမ် ဝႃႈၸိူင်ႉၼႆ။ ၼႂ်းဢိူင်ႇမိူင်းတၢင်ႇၼႆႉ ၵူၼ်းပၢႆႈၽေးသိုၵ်းမီးတီႈဝၢၼ်ႈမိူင်းတၢင်ႇ 62 ၵေႃႉ ပဵၼ်ၵူၼ်းဝၢၼ်ႈပၢင်ၵွၼ် မွၵ်ႇငႃးၸၢင်ႉ ပၢင်လႅင်း ႁူးၵွတ်ႇ။ တီႈၼမ်ႉၸေႃႉမီး 69 ၵေႃႉ ပဵၼ်ၵူၼ်းဝၢၼ်ႈပၢင်ၵွၼ် ဝၢၼ်ႈပဵင်းၶႃးၶႃႈၼေႃႈ။ ဝၢၼ်ႈပဵင်းၶႃးသမ်ႉမီးယူႇ 69 ၵေႃႉ ပဵၼ်ၵူၼ်းဝၢၼ်ႈပၢင်ၸလွပ်ႈ။ တီႈဝၢၼ်ႈၼႃးမူၼ်းသမ်ႉမီး 39 ၵေႃႉ ပဵၼ်ၵူၼ်းဝၢၼ်ႈပၢင်ၵွၼ်ၼင်ႇၵဝ်ႇ ဝႃႈၸိူင်ႉၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵူၼ်းပၢႆႈၽေးၶႃႈၼေႃႈ ၼၢင်းယိင်းၸပ်းတွင်ႉ ထူပ်းတၢင်းယၢပ်ႇၽိုတ်ႇၶႃႈ။ ၵမ်းၼႆႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈ။ ၸုမ်းသိုၵ်းဢူၺ်းလီ တိုၵ်ႉယူႇသဝ်းႁိမ်းဝၢၼ်ႈတႃႈတေႇ သီႇပေႃႉ ၵူၼ်းဝၢၼ်ႈငိူင်ႉၽေး ပႆႇႁတ်းပွၵ်ႈမိူဝ်းႁိူၼ်းၶိုၼ်း။ ၸုမ်းဢူၺ်းလီပွတ်းႁွင်ႇ မႃးတူင်ႉၼိုင်ယူႇသဝ်းႁိမ်းဝၢၼ်ႈ ၵူၼ်းဝၢၼ်ႈတႃႈတေႇ ၵမ်ႈၽွင်ႈမႆႈၸႂ်လွင်ႈသိုၵ်းလွင်ႈသိူဝ်သေ ငိူင်ႉဢွၵ်ႇဝၢၼ်ႈမႃး ၶၢဝ်းတၢင်းႁိမ်းလိူၼ်ၵေႃႈ ဢမ်ႇပႆႇႁတ်းပွၵ်ႈမိူဝ်းဝၢၼ်ႈၶိုၼ်းၼႆၶႃႈဢေႃႈ။ ၵူၼ်းဝၢၼ်ႈတႃႈတေႇ တႄႇငိူင်ႉပၢႆႈ မိူဝ်ႈႁူဝ်လိူၼ်တီႇသႅမ်ႇပႃႇ ပီ 2021 ၼႆႉမႃး ႁၢၼ်ႉတေႃႇထိုင်ဝၼ်းထီႉ 15 ၼႆႉ ပႆႇႁတ်းပွၵ်ႈဝၢၼ်ႈၶိုၼ်း။ ယၢမ်းလဵဝ်မႃးယူႇၸွမ်းသူၼ်မၢၵ်ႇမူင်ႈ ႁိူၼ်းပီႈၼွင်ႉ တီႈဝၢၼ်ႈတူင်ႈၸၢင်ႉ ၸႄႈဝဵင်းသီႇပေႃႉ ႁူဝ်ၵူၼ်းမွၵ်ႈ 70 ပၢႆ ပဵၼ်ၶၢဝ်းၵတ်းလႄႈ ယၢပ်ႇၽိုတ်ႇယူႇလၢႆၸိူဝ်ႉလၢႆလွင်ႈ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ်ဢၼ်ၵိုတ်းဝႆႉတႄႉၵေႃႈ တေမီး 75 ၵေႃႉၸိူဝ်းၼႆႉ ပႆႇႁတ်းပွၵ်ႈမိူဝ်းၶိုၼ်းၶႃႈ။ ၸိူဝ်းၵိုတ်းတႄႉၵေႃႈ ၼိုင်ႈၼႆႉ ၵူဝ်ပၢင်တိုၵ်း၊ သွင် ၵူဝ်ပိူၼ်ႈၵဵပ်းလုၵ်ႈလၢင်းၶဝ်ၵႂႃႇႁဵတ်းသိုၵ်းၼၼ်ႉၶႃႈၼႃႇ။ ၸိူဝ်းမီးလုၵ်ႈၸၢႆး သွင်ထိုင်သၢမ်ၵေႃႉၸိူဝ်းၼၼ်ႉ ဢွၼ်ၵၼ်မႆႈၸႂ်ၼႆဢေႃႈ။ ထုင်ႉတႃႈတေႇၼႆႉ မီးၽၢႆႇႁွင်ႇဝဵင်းသီႇပေႃႉ ႁၢင်ႇယၢၼ်မွၵ်ႈ 7 လၵ်း။ မိူဝ်ႈၵူႈပွၵ်ႈၶႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ယူႇၽၢႆႇႁွင်ႇၼမ်ႉတူႈ သိုၵ်း RCSS သမ်ႉယူႇဝႆႉၼႂ်းဝၢၼ်ႈ။ ယၢမ်းလဵဝ်တႄႉၵေႃႈ ၸုမ်း RCSS ငိူင်ႉဢွၵ်ႇထွၼ်ထွႆ မူၵ်းသွၼ်ႈႁၢႆတူဝ်ဝႆႉ။ ၸုမ်းဢူၺ်းလီသိုၵ်းပွတ်းႁွင်ႇသမ်ႉ ၶူၼ်ႉသွၵ်ႈလမ်းႁႃ ၵဵပ်းသိုၵ်းမႂ်ႇၸိူဝ်းၼႆႉၼႆၶႃႈ။ ၵူၼ်းဝၢၼ်ႈၵမ်ႈၼမ်ၵေႃႈ ဢမ်ႇမီးလွင်ႈယုမ်ႇယမ်ၼိူဝ် ၸုမ်းဢူၺ်းလီသိုၵ်းပွတ်းႁွင်ႇလႄႈ တႃႇတေပွၵ်ႈၶိုၼ်းဝၢၼ်ႈၵေႃႈ ၵိၼ်းၸႂ်ဝႆႉၼႆ ၵူၼ်းတႃႈတေႇဢၼ်ႁွတ်ႈဝႆႉတီႈသီႇပေႃႉ လၢတ်ႈၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၶျွင်းလူင် သီႇပေႃႉ 40 ပၢႆ ၶႂ်ႈပွၵ်ႈႁိူၼ်း မႆႈၸႂ်တႃႇၶိုၼ်းပူၵ်းပွင် ဝႃႈၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶျွင်းသူင်ႇ ဝဵင်းသီႇပေႃႉ ႁူဝ်ၵူၼ်း 40 ပၢႆ ပၢႆႈၽေးသိုၵ်းမႃးလႆႈႁိမ်းၸမ်ပီ တေႃႇထိုင်ယၢမ်းလဵဝ်ၶႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး မႆႈၸႂ်တႃႇတေမိူဝ်းပူၵ်းပွင်ႁိူၼ်းယေး ဢၼ်လႆႈလူႉၵႂႃႇယွၼ်ႉပၢင်တိုၵ်း တႃႇမိူဝ်းယူႇသဝ်းႁႃၵိၼ်လဵင်ႉတွင်ႉသမ်ႉ မႆႈၸႂ်လွင်ႈႁူမ်ႇလူမ်ႈ။ ၵူၼ်းဝၢၼ်ႈၶျွင်းသူင်ႇ ႁူဝ်ၵူၼ်း 40 ပၢႆ လင်ၶႃးႁိူၼ်း 13 လင် လႆႈပၢႆႈၽေးသိုၵ်းဢွၵ်ႇမႃး မိူဝ်ႈလိူၼ်မၢတ်ႉၶျ် လိူၼ်ထူၼ်ႈထီႉ 3 ပီ 2021 တေႃႇထိုင်ယၢမ်းလဵဝ် ပႆႇလႆႈပွၵ်ႈၶိုၼ်းႁိူၼ်းယေး မီးၶၢဝ်းတၢင်းႁိုင် 10 လိူၼ်။ ႁိူၼ်းယေးသုမ်ႉသိုင်ႇ ဢၼ်ၺႃးၸၢၵ်ႇမၢၵ်ႇလူႉၵွႆ မွၵ်ႈ 10 လင် ၼႆၵေႃႈ ပႆႇၸၢင်ႈမိူဝ်းမႄးၵေႃႇသၢင်ႈပူၵ်းပွင်ၶိုၼ်း။ ၵူၼ်းပိုၼ်ႉတီႈသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁိူၼ်းယေးၵူၼ်းဝၢၼ်ႈၶျွင်းသူင်ႇ ဢၼ်မၢၵ်ႇတူၵ်းသႂ်ႇသေလႄႈ လူႉၵွႆၵဝ်ႈလင်ၼၼ်ႉ တႃႇလင်ၼိုင်ႈ လူႉၵွႆမူတ်းၶႃႈဢေႃႈ၊ ဢမ်ႇၸၢင်ႈယူႇသေဢိတ်းယဝ်ႉၶႃႈၼၼ်ႉ။ ယၢမ်းလဵဝ်ၼႆႉ တႃႇတေမိူဝ်းၵေႃႇၵုမ်းလုမ်းလႃး ပူၵ်းပွင်ၶိုၼ်းၼႆႉ လူဝ်ႇတၢင်းၸွႆႈထႅမ်ငိုၼ်းတွင်း ၵူႈလွင်ႈလွင်ႈၶႃႈယဝ်ႉ။ ဢၼ်ယၢပ်ႇၽိုတ်ႇတႄႉၵေႃႈ လွင်ႈၸိူဝ်းၼႆႉၼႆၶႃႈဢေႃႈ။ တႃႇတေပွၵ်ႈမိူဝ်းယူႇသဝ်းႁိူၼ်းယေးၸဝ်ႈၵဝ်ႇၶိုၼ်းၼႆႉ ပဵၼ်လွင်ႈတၢင်းယၢပ်ႇၽိုတ်ႇၵိၼ်းၸႂ်။ ၾၢႆႇၼိုင်ႈၵေႃႈ တႃႇတေၵေႃႇၵုမ်းလုမ်းလႃးႁိူၼ်းယေး တႃႇၵၢၼ်ႁႃၵိၼ်လဵင်ႉတွင်ႉ ႁႂ်ႈၸုၵ်းမၼ်ႈၶိုၼ်းမိူၼ်ၵဝ်ႇၸိူဝ်းၼႆႉ တေယၢပ်ႇၽိုတ်ႇ။ တႃႇတေမိူဝ်းႁဵတ်းၵၢၼ်ၶိုၼ်း ၼႂ်းသူၼ်ၼႂ်းႁိူၵ်ႈၵေႃႈ ၵူဝ်ယဵမ်ႇၺႃးမၢၵ်ႇ ဝႃႈၸိူင်ႉၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈ ပၢင်တိုၵ်းၶႃႈၼေႃႈ။ ၵူၼ်းဝၢၼ်ႈၶျွင်းသူင်ႇၼႆႉၼႆ ႁူဝ်ၵူၼ်း 40 ပၢႆ ယၢမ်းလဵဝ်ၼႆႉ ပၢႆႈမႃးသွၼ်ႈဝႆႉတီႈဝၢၼ်ႈႁၢတ်ႇလႅၼ်ႇၼႆဢေႃႈ။ ယွၼ်ႉပိူဝ်ႈဝႃႈ ပဵၼ်ပၢင်တိုၵ်းသေၼႆၼၼ်ႉၶႃႈၼႃႇၼေႃႈ။ ၵူၼ်းၼႂ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ ပူၼ်ႉမႃးလၢႆဝၼ်းၼႆႉ တိုၵ်ႉမိူဝ်းတီႇၽဵဝ်ႈ မိူဝ်းတူၺ်းၶိုၼ်းႁိူၼ်းယေးၵၼ်ယူႇ။ သင်ဝႃႈမီးလွင်ႈယုမ်ႇယမ်ဝၢင်းၸႂ်ၼႂ်းဝၢၼ်ႈ ဢမ်ႇမီးမၢၵ်ႇသင်ယဝ်ႉၼႆ တေဢွၼ်ၵၼ်မိူဝ်းၶိုၼ်းယဝ်ႉ။ ယွၼ်ႉလႆႈၶၢမ်ႇသိုၵ်းသိူဝ်မႃးတင်းႁိုင်လႄႈ တႃႇတေပွၵ်ႈမိူဝ်းၸုၵ်းမၼ်ႈၶိုၼ်းၼႆႉ တေပဵၼ်ဢၼ်ယၢပ်ႇၽိုတ်ႇဝႆႉတႄႉၶႃႈဢေႃႈ။ ၸူဝ်ႈပႆႇၸုၵ်းမၼ်ႈ ပႆႇၵႂႃႇႁႃလႆႈသင်ၼႆႉ တုၵ်းယွၼ်းႁႂ်ႈၸွႆႈထႅမ်ႁဝ်းၶႃႈ ၶဝ်ႈၼမ်ႉတၢင်းၵိၼ် ၶူဝ်းဢုၼ်ႇယႃႈယႃလႄႈ တႃႇပူၵ်းပွင်ႁိူၼ်းယေး ငိုၼ်းတွင်းၸိူဝ်းၼႆႉၽွင်ႈ ဝႃႈၼႆၼႆၶႃႈဝႃႈ။ တႄႇဢဝ် မိူဝ်ႈလိူၼ်ထူၼ်ႈထီႉ 3 ပီ 2021 ပူၼ်ႉမႃးၼၼ်ႉၶႃႈ ယွၼ်ႉၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼင်ႇၵၼ် ပိုတ်းယိုဝ်းၵၼ်ႁၢဝ်ႈႁႅင်း တၢင်းပွတ်းတွၼ်ႈၼၼ်ႉသေလႄႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ် လႆႈဢွၼ်ၵၼ်ပၢႆႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ၶၢဝ်ႇတင်းသဵင်ႈၼႆႉ ၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ႁႅင်းၵၢၼ်ယၢၼ်မိူင်း ဢိတ်းၼိုင်ႈၼႆၶႃႈၼႃႈ။ လွင်ႈဝတ်းလွင်ႈဝႆၼႆၶႃႈဢေႃႈ။ ႁႅင်းၵၢၼ်ဢၼ်လူင်းၸိုဝ်ႈႁဵတ်းဝတ်းဝႆမႂ်ႇ ၼႂ်းၸႄႈတွၼ်ႈၵဵင်းမႂ်ႇ မီးႁူဝ်ၵူၼ်း 6000 ပၢႆၼႆၶႃႈဝႃႈ။ ႁႅင်းၵၢၼ်ယၢၼ်မိူင်း ဢၼ်လူင်းသဵၼ်ႈၸိုဝ်ႈ တႃႇတေႁဵတ်းဝတ်းဝႆမႂ်ႇ ဝႆႁဵတ်းၵၢၼ်မႂ်ႇ ၼႂ်းၸႄႈတွၼ်ႈၵဵင်းမႂ်ႇ 25 ၸႄႈဝဵင်းၼၼ်ႉ မီးႁူဝ်ၵူၼ်း 6000 ပၢႆ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 ပီ 2021 တႄႇဢဝ်ၶၢဝ်းယၢမ်း 9 မူင်း တေႃႇထိုင် 4 မူင်းၶိုင်ႈ ဝၢႆးဝၼ်း ယူႇတီႈမူႇလၼိထိ မႅပ်ႇ ဢွၼ်ႁူဝ်ၸတ်းႁဵတ်းပၢင် ဢုပ်ႇဢူဝ်းလႅၵ်ႈလၢႆႈ ၸွမ်းႁႅင်းၵၢၼ်ယၢၼ်မိူင်း မွၵ်ႇႁွင်ႉၽူႈမီးပုၼ်ႈၽွၼ်း မႃးၶႆႈၼႄ ၵဵဝ်ႇၵပ်းလူၺ်ႈလွင်ႈဝတ်းဝႆၼေႃႈ ပပ်ႉဝႆၽၢတ်ႉသပွတ်ႉ ဝႆပရၵၼ်သင်ၶူမ်းၼႆၶႃႈၼေႃႈ ဝႆႁပ်ႉႁွင်းပၢႆးယူႇလီၸိူဝ်းၼႆႉၶႃႈ။ လႄႈ ၾၢႆႇပၢႆးယူႇလီၸိူဝ်းၼႆႉ ၸတ်းႁဵတ်းတီႈဝဵင်းၵဵင်းမႂ်ႇ မိူင်းထႆး ဝႃႈၸိူင်ႉၼႆ။ ၽူႈမီးပုၼ်ႈၽွၼ်း ၾၢႆႇၸတ်းႁႃၵၢၼ် ၸႄႈတွၼ်ႈၵဵင်းမႂ်ႇ လၢတ်ႈၼႄဝႃႈ ၼႂ်းၸႄႈတွၼ်ႈၵဵင်းမႂ်ႇ ဢၼ်မႃးၶိုၼ်ႈၸိုဝ်ႈပၼ်သဵၼ်ႈသၢႆမၢႆဝႆႉ မီး 6000 ပၢႆ။ ၸွမ်းၼင်ႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ လႆႈလူင်းပိုၼ်ႉတီႈသေလႄႈ ၵူတ်ႇထတ်းတူၺ်းၵူႈၸႄႈဝဵင်းတႄႉ တႄႇဢဝ်ဝၼ်းထီႉ 1 တေႃႇထိုင် 30 လိူၼ်ထူၼ်ႈ 11 ပီ 2021 ပူၼ်ႉမႃးၼႆႉ ယူႇတီႈၼၢႆးၸၢင်ႈ ပေႃႈလဵင်ႉမႄႈလဵင်ႉ ၸိူဝ်းဢၼ်ပႆႇမႃးၸၢႆႇငိုၼ်း တႃႇတေႁဵတ်းဝတ်းဝႆမႂ်ႇၼႆႉၶႃႈၼေႃႈ တိုၵ်ႉမီးဝႆႉၵမ်ႈၽွင်ႈယူႇ။ သင်ဝႃႈဢမ်ႇမႃးၸၢႆႇၼႆၸိုင် မၢႆထိုင်ဝႃႈ လုၵ်ႈလဵင်ႉႁႅင်းၵၢၼ်ၼၼ်ႉ ပဵၼ်ၵူၼ်းလၵ်ႉလွမ်ၶဝ်ႈမိူင်း ၽိတ်းပၵ်းပိူင်မၢႆမီႈသေလႄႈ သင်ယူႇတီႈၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁၼ်မႅၼ်ႈၺႃးၼႆၸိုင် တေထုၵ်ႇတီႉၺွပ်းသေလႄႈ သူင်ႇပွၵ်ႈမိူဝ်းၶိုၼ်းၼႆၶႃႈဢေႃႈ။ လိူဝ်ၼၼ်ႉၶႃႈ ၼႂ်းၸႄႈတွၼ်ႈၵဵင်းမႂ်ႇၼၼ်ႉၼႆ တေပိုတ်ႇသုၼ်တႃႇတေႁဵတ်းပၼ် ၽၢတ်ႉသပွတ်ႉသီၶဵဝ် CI ၸူဝ်ႈၶၢဝ်း ၼႂ်းပီၼႃႈ တီႈတေထိုင်ၼႆႉၼႆဢေႃႈ။ ၽူႈမီးပုၼ်ႈၽွၼ်း ၾၢႆႇၸတ်းႁႃၵၢၼ် သိုပ်ႇလၢတ်ႈၼႄထႅင်ႈဝႃႈ သုၼ်တႃႇတေႁဵတ်းၽၢတ်ႉသပွတ်ႉသီၶဵဝ် CI ၼႆႉ တင်းလူင်ပွင်ၸိုင်ႈထႆးလႄႈ လူင်ပွင်ၸိုင်ႈမိူင်းႁူမ်ႈတုမ် လႆႈဢုပ်ႇဢူဝ်းၵၼ်ယဝ်ႉသေ ယၢမ်းလဵဝ် ပႂ်ႉတၢင်းမိူင်းႁူမ်ႈတုမ် တေၶဝ်ႈမႃးပိုတ်ႇႁဵတ်းပၼ် ၼႂ်းၵဵင်းမႂ်ႇၼႆႉၵူၺ်း။ လမ်းၶၢတ်ႈဝႆႉတႄႉၵေႃႈ တေပဵၼ်ပီၼႃႈ လိူၼ်ထူၼ်ႈ 1 ၼႆႉ။ ပေႃးယဝ်ႉၵေႃႈ တေၸႂ်ႉၶၢဝ်းယၢမ်းမွၵ်ႈ 6 ထိုင် 7 လိူၼ်ၼႆႉ တေႁဵတ်းမိူၼ်ၼင်ႇသုၼ် OSS သေလႄႈ ႁႂ်ႈမၼ်းႁဵတ်းယဝ်ႉၸွမ်းၵၼ်ၵမ်းလဵဝ်ၼႆၶႃႈဢေႃႈ။ ၼႂ်းၸႄႈတွၼ်ႈၵဵင်းမႂ်ႇ ႁႅင်းၵၢၼ်ဢၼ်ၶဝ်ႈႁဵတ်းၵၢၼ်ပဵၼ်တၢင်းၵၢၼ် တင်းသဵင်ႈတင်းမူတ်းမီး 22,479 ၵေႃႉ၊ ဢၼ်တေႁဵတ်းထႅင်ႈမႂ်ႇၼႆႉသမ်ႉမီး 6,640 ၵေႃႉ။ ပေႃးမိူင်းမၢၼ်ႈမႃးပိုတ်ႇႁဵတ်းပၼ် ပေႃးဝႃႈၵူၼ်းၽူႈမီးပုၼ်ႈၽွၼ်းတီႈတၢင်းမိူင်းမၢၼ်ႈၶႃႈၼေႃႈ မႃးပိုတ်ႇႁဵတ်းပၼ်ပပ်ႉ ထတ်းထွင်ၵူၼ်းၶဝ်ႈမိူင်းၶႃႈၼေႃႈ CI ၼၼ်ႉၶႃႈၼေႃႈ CI ၼၼ်ႉၼႆၸိုင် 1 ဝၼ်းလႂ် တေႁပ်ႉႁဵတ်းပၼ်ႁူဝ်ၵူၼ်း 400 ၵေႃႉ ဝႃႈၼႆၶႃႈဢေႃႈ။ ၼႂ်းၸႄႈတွၼ်ႈၵဵင်းမႂ်ႇၼႆႉ မီးယူႇ 25 ၸႄႈဝဵင်း၊ ၸႄႈဝဵင်းၵဵင်းမႂ်ႇၼေႃႈ ၵေႃႈတေမီးလၢႆလၢႆၸႄႈမိူင်းၶႃႈ ၸႄႈဝဵင်းၼႆၶႃႈၼေႃႈ ယွၼ်းၼွမ်းၶႃႈ။ ၼႂ်းၸႄႈတွၼ်ႈၵဵင်းမႂ်ႇၼႆႉ မီးယူႇ 25 ၸႄႈဝဵင်းၼႆၶႃႈ။ ၵေႃႈမီးပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ၶဝ်ႈႁဵတ်းၵၢၼ်ယူႇသဝ်းဝႆႉၵေႃႈ မီးတင်းၼမ်ဝႃႈၼႆၶႃႈ။ ၵေႃႈယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ ဢၼ်တီႈလူင်ပွင်ၸိုင်ႈမိူင်းထႆးၶဝ် ပိုတ်ႇႁပ်ႉသဵၼ်ႈသၢႆမၢႆ ႁဵတ်းပၼ်ဝတ်းၵူၼ်းမႂ်ႇၼႆႉ မၼ်းပဵၼ်မိူဝ်ႈဝၼ်းထီႉ 1 ထိုင်ဝၼ်းထီႉ 30 လိူၼ်ထူၼ်ႈ 11 ပီ 2021 ၼၼ်ႉၵူၺ်းၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢမ်ႇႁပ်ႉယဝ်ႉၶႃႈၼႃႇ၊ ၵူၼ်းမႂ်ႇပိူၼ်ႈဢမ်ႇပႆႇႁပ်ႉၶႃႈ။ ပေႃးယဝ်ႉၵေႃႈ ဢမ်ႇပႆႇမီးၶၢဝ်ႇငၢဝ်းဝႃႈ ပိူၼ်ႈတေႁပ်ႉႁဵတ်းၼႆဢေႃႈ။ ဢၼ်တီႈမီးၶၢဝ်ႇငၢဝ်းဢွၵ်ႇမႃး လူင်ပွင်ၸိုင်ႈၶဝ် မီးလွင်ႈႁၢင်ႈႁႅၼ်းဝႃႈသင်ဝႃႈ ၸိူင်ႉၼႆၼႆ မၼ်းပဵၼ်ႁၢင်ႈႁႅၼ်း တႃႇတေတေႃႇပၼ်ဝတ်းဝႆႉ ၵူၼ်းၵဝ်ႇၶႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ယူႇဝႆႉတီႈမိူင်းထႆးႁေ ၼႆ ဝတ်းဝႆႉတေမူတ်း ၼႂ်းဝၼ်းထီႉ ၵမ်ႈၼမ်ၼႆႉ တေပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ၶႃႈၼေႃႈ။ ၶႅၵ်ႇၼႆႉသမ်ႉ မၼ်းၼမ်ႁႅင်းၼႃႇႁႄႉၼႆၶႃႈဢေႃႈ။ ၵွပ်ႈၼၼ်လႄႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈ ႁၢင်ႈႁႅၼ်းတီႈတေတေႃႇပၼ်ၵႂႃႇႁႄႉၼႆၼၼ်ႉၶႃႈၼႃႇၼေႃႈ၊ တေႃႇပၼ်ၵူၼ်းၵဝ်ႇ။ ပေႃးယဝ်ႉၵေႃႈ ဢၼ်တီႈတၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တၢင်းမိူင်းႁူမ်ႈတုမ်မျၢၼ်ႇမႃႇ တေၶဝ်ႈမႃးႁဵတ်းပၼ်ၼၼ်ႉၵေႃႈ မၼ်းတေပဵၼ် CI။ CI ၼႆႉၵေႃႈ မၼ်းတေပဵၼ်ၵူၼ်းတီႈဢၼ်လူင်းသဵၼ်ႈသၢႆမၢႆဝႆႉယဝ်ႉၼၼ်ႉၼႃႇၼေႃႈ၊ ဢၼ်လူင်းသဵၼ်ႈသၢႆမၢႆဝႆႉယဝ်ႉၼၼ်ႉသေ သမ်ႉတေလႆႈၵႂႃႇႁဵတ်းပဵၼ်ပိူင် CI ထႅင်ႈ။ မၼ်းပဵၼ်ႁဵတ်းၼႆၶႃႈၼႆႉ။ ဢၼ်ဝႃႈႁပ်ႉလူင်းသဵၼ်ႈသၢႆမၢႆၵူၼ်းမႂ်ႇတႄႉ မၼ်းပႆႇမီးၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈ ဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းသေလႄႈ တွင်ႈတၵ်ႉမႃးၼႆၶႃႈ။ ဢေႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇတွၼ်ႈလႂ် တီႈဢမ်ႇပေႃးၸႅင်ႈလႅင်းႁႃႉသင်သင်ၼႆၵေႃႈ ၶဝ်ႈတူၺ်းလႆႈထႅင်ႈ တီႈၼႂ်းဝႅပ်ႉသၢႆႉႁဝ်းၶႃႈ shannews.org ၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။